မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 26၊ 12 လိူၼ် ပီ 2025 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶၢဝ်ႇၸၢႆးဝၼ်း ယၢမ်းၼႂ်ၸဝ်ႉဢွၼ်ႇ ထႅင်ႈဝၼ်းၼိုင်ႈ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇ ၼႂ်းမိူင်းတႆးႁဝ်းၶႃႈ မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇ လွင်ႈတၢင်းဢၼ်တေပဵၼ် ၵၢၼ်ပၢင်လိူၵ်ႈတင်ႈ ၼႂ်းမိူင်းႁူမ်ႈတုမ်မၢၼ်ႈ ပီ 2026 ၼႆႉ ၼႆၶႃႈၼေႃႈ။ ႁဝ်းမႃးတူၺ်းၸွမ်း ငဝ်းလၢႆးဢၼ်ပဵၼ် ပၢင်လိူၵ်ႈတင်ႈၼႆႉ ၼႆၶႃႈၼေႃႈ။ ၼႂ်းပၢင်လိူၵ်ႈတင်ႈၼႆႉ မၼ်းတေပဵၼ်မႃးၸိူင်ႉႁိုဝ်လႃႇၼႆ ပၢင်လိူၵ်ႈတင်ႈၼႆႉ မၼ်းဢမ်ႇၸႂ်ႈပၢင်လိူၵ်ႈတင်ႈ ဢၼ်ၸႅတ်ႈၸၢင်ႇၶႃႈၼႃႇ။ မၼ်းဢမ်ႇၸႂ်ႈပၢင်လိူၵ်ႈတင်ႈ ဢၼ်ၸႅတ်ႈၸၢင်ႇသေဢမ်ႇၵႃး ၵမ်းၼႆႉ ဢၼ်တီႈမၼ်းတမ်ႉပႆႇထိုင် ၶၢဝ်းယၢမ်းတႃႇတေလိူၵ်ႈတင်ႈ ဢၼ်ၼႆႉတိုၵ်ႉပဵၼ်ၶၢဝ်းယၢမ်း ဢၼ်တေတဵမ် ဢၼ်တေၸတ်းႁဵတ်းဝႆႉ တႃႇတေပၢင်လိူၵ်ႈတင်ႈဝႆႉၶႃႈၼႃႇ။ ၵမ်းၼႆႉ သိုၵ်းမၢၼ်ႈၼႆႉ မၼ်းပေႃးဢွၵ်ႇလၢႆးယဝ်ႉၶႃႈၼႃႇ၊ မၼ်းပေႃးဢွၵ်ႇလၢႆးယဝ်ႉၶႃႈ။ ၵွပ်ႈသင်လႄႈ မၼ်းဢွၵ်ႇလၢႆးၼႆၶႃႈ။ ၵမ်းၼႆႉ မၼ်းၵူဝ်သုမ်း ၼႂ်းပၢင်လိူၵ်ႈတင်ႈၼႆႉၼႆ ဢၼ်ပဵၼ်ၸွမ်ပိဝ် ၵူႈၸၢဝ်းၶိူဝ်းႁိုဝ် ဢမ်ႇၼမ် ၸၢဝ်းၶိူဝ်းၼႂ်းမိူင်းႁူမ်ႈတုမ် ဢၼ်တေလႆႈမီးသုၼ်ႇ တွတ်ႈပၼ်ၶႅပ်းၵၢင်ၸႂ်ၼၼ်ႉၼႆ ၸွမ်ပိဝ်ၽႂ်မၼ်းၼၼ်ႉ မၼ်းၵေႃႈမီးယူႇယဝ်ႉၶႃႈၼႃႇ။ ၵူၺ်းၵႃႈဝႃႈ မၢၼ်ႈၼႆႉ တေဢမ်ႇပၼ်ၸႂ်ႉၸွမ်ပိဝ်ၽႂ်မၼ်းၼႆၶႃႈ။ ၸွမ်ပိဝ်ၽႂ်မၼ်း မိူၼ်ၸိူင်ႉၼင်ႇ ၸွမ်ပိဝ်တႆးႁဝ်းၶႃႈႁႃႉ ဢမ်ႇၼၼ် ၸွမ်ပိဝ်ဝႃႉႁႃႉ ဢမ်ႇၼၼ် တေပဵၼ်ၸွမ်ပိဝ် ၵူႈၸၢဝ်းၶိူဝ်းၼၼ်ႉၶႃႈၼႃႇၼေႃႈ။ ၸွမ်ပိဝ်ဢၼ်ႁဝ်းလႆႈႁဵတ်းတင်ႈဢဝ်မႃးၵူၺ်း ၼႂ်းမိူင်းႁူမ်ႈတုမ်ၼႆႉ ဢၼ်ပဵၼ်ၸွမ်ပိဝ် ဢၼ်ပိူၼ်ႈႁူႉၸွမ်းလႄႈ မၵ်းမၼ်ႈပၼ်ၼႆႉၼႆ မီးသွင်ဢၼ်ၵူၺ်းၶႃႈ။ သွင်ဢၼ်ၼႆႉ ပဵၼ်ဢၼ်လႂ်ၼႆ ပဵၼ်ၸွမ်ပိဝ်မၢၼ်ႈလႄႈ ၸွမ်ပိဝ်လိူင်ၶဵဝ်လႅင်တႆး။ လိူင်ၶဵဝ်လႅင်တႆးၼႆႉ ဢမ်ႇၸႂ်ႈဝႃႈပဵၼ်ၸွမ်ပိဝ်တႆးၶႃႈၼႃႇ၊ ၸွမ်ပိဝ်ၵူႈၸၢဝ်းၶိူဝ်း ၼႂ်းမိူင်းႁူမ်ႈတုမ် ႁူမ်ႈပႃးမၢၼ်ႈ ဢၼ်လႆႈၸႂ်ႉၶႃႈ မိူဝ်ႈဢၼ်တေလႆႈၽၢတ်ႇဢွၵ်ႇ တႂ်ႈဢင်းၵိတ်ႉ ဢၼ်ဝႃႈၼၼ်ႉၶႃႈၼႃႇ။ ဢၼ်ၼႆႉပဵၼ်ၸွမ်ပိဝ်မိူင်းႁူမ်ႈတုမ်ၶႃႈ။ လင်သေဢွင်ႇသၢၼ်း ႁၵ်းလင် သိၵ်ႇပႅတ်ႈလိၵ်ႈႁူမ်ႈမၢႆပၢင်လူင်ယဝ်ႉၼႆ ၶဝ်ၸင်ႇၵႆႉဢဝ်ၸွမ်ပိဝ်မွၼ်းၼၼ်ႉ မႃးပုတ်ႈတၢင်ႇတႅၼ်းၶႃႈၼႃႇ။ ဢၼ်ၼႆႉၶႃႈ မၼ်းပဵၼ်ၵၢၼ်ၸိူင်ႉၼႆ။ ၵူၺ်းၵႃႈ မိူၼ်ၸိူင်ႉၼင်ႇ ၸွမ်ပိဝ်ၵူႈၸၢဝ်းၶိူဝ်းၼၼ်ႉၼႆ လုမ်းၵမ်ႇၽႃႇပိူၼ်ႈ တိုၼ်းဢမ်ႇႁူႉၸၵ်း ၵုမ်းၵမ်ႇၽႃႇပိူၼ်ႈ ဢမ်ႇလႆႈတင်ႈမၵ်းမၼ်ႈပၼ်လႄႈ မၼ်းဢမ်ႇၸၢင်ႈ ဢၼ်ပိူၼ်ႈဝႃႈ ၸွမ်ပိဝ်ၽႂ်မၼ်းၼၼ်ႉ မၵ်းမၼ်ႈဢဝ်ႁင်းၵူၺ်းၼႆ ဢမ်ႇမီးလုမ်းၵမ်ႇၽႃႇတီႈလႂ်ႁူႉ။ ၵူၺ်းၵႃႈ ၼႂ်းပၢင်လိူၵ်ႈတင်ႈပီ 2026 ၼႆႉ ပေႃးၼႆ မၢၼ်ႈတိုၼ်းတေဢမ်ႇပၼ် ၽၵ်ႉပႃႇတီႇၵၢၼ်မိူင်း ၸၢဝ်းၶိူဝ်းလႂ်ၸၢဝ်းၶိူဝ်းၼၼ်ႉ ပူၵ်းၸွမ်ပိဝ်ၽႂ်မၼ်း ဢၼ်ဝႃႈၼၼ်ႉ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၵေႃႈ တေလႆႈႁၼ်ၵႂႃႇယဝ်ႉၶႃႈၼႃႇ လွင်ႈၼႆႉ။ ၵွပ်ႈပိူဝ်ႈၼၼ်လႄႈ မၢၼ်ႈၼႆႉၼၼ်ႉ တိုၼ်းဢမ်ႇၶႂ်ႈႁႂ်ႈၸၢဝ်းၶိူဝ်းလႂ် မၼ်းတိုၼ်းဢမ်ႇၶႂ်ႈႁႂ်ႈၸၢဝ်းၶိူဝ်းလႂ်ၸၢဝ်းၶိူဝ်းၼိုင်ႈ မီးၵိၼ်မီးၸႂ်ႉၶႃႈ။ လိူဝ်သေတပ်ႉသိုၵ်းမၢၼ်ႈမၼ်း ၵႂႃႇသိုဝ်ႉလၢၵ်ႈၼၢၵ်ႈၵွင်ႈၵၢင်ႇမႃး တႃႇတေမႃးၽဵဝ်ႈမူၺ်ႉၶိုၼ်းၸၢဝ်းၶိူဝ်းၼၼ်ႉၼႆ မၼ်းႁဵတ်းလႆႈဢၼ်ၼႆႉၵူၺ်းၶႃႈ။ ၼႂ်းပၢင်လိူၵ်ႈတင်ႈဢၼ်ၼႆႉ မၼ်းလွၵ်ႇတႃၵူၼ်းတင်းၵမ်ႇၽႃႇ ၼႅတ်ႉၵႅၵ်ႉၼႆႉၵေႃႈ ၼႅတ်ႉၸႃႇၽႅၼ်ႉၶႃႈၼႃႇ။ ဢၢႆႈၸဝ်ႈၶွင်ၶိူဝ်းၶၢႆႇဢၼ်ၼႆႉၼႆႉ မၼ်းပဵၼ်ၸုမ်းၸႃႇၽႅၼ်ႉပႅတ်ႈယဝ်ႉၶႃႈၼႃႇ။ လႅၼ်ၵိၼ်ငိုၼ်းပိူၼ်ႈၵၼ်ဢၼ်ၼႆႉ ၸုမ်းၼႅတ်ႉ ၸုမ်းၸႃႇၽႅၼ်ႉဢဝ်ၼႃႇ ၸုမ်းၸႃႇၽႅၼ်ႉၶႃႈ။ မိူဝ်ႈတၢင်းၼႆႉ ၶိူဝ်းၶၢႆႇဢၼ်ၼႆႉ ပဵၼ်ဢၼ်လီတီႈသုတ်းၶႃႈၼႃႇ။ ၵူၺ်းၵႃႈ ၶိူဝ်းၶၢႆႇမိူဝ်ႈလဵဝ်ၼႆႉ မၼ်း ၸဝ်ႈၶွင်မၼ်း ပဵၼ်ၸုမ်းၸႃႇၽႅၼ်ႉပႅတ်ႈၶႃႈၼႃႇ။ ဢၼ်ၶဝ်ၵဵပ်းၶွၼ်ႇယွၼ်း ၵူႈလွင်ႈလွင်ႈ ၼႂ်းမိူင်းႁူမ်ႈတုမ်မၢၼ်ႈၼႆႉ မၼ်းလႆႈၵႂႃႇၵႃႈႁိုဝ်ၼႆ မၼ်းဢမ်ႇႁဵတ်းပၼ်တႃႇၵူၼ်းမိူင်းသေၸၢဝ်းၶိူဝ်းၶႃႈ မၢၼ်ႈၼႆႉၼႃႇ။ မၼ်းဢမ်ႇႁဵတ်းပၼ်တႃႇၵူၼ်းမိူင်းသေၸၢဝ်းၶိူဝ်းၶႃႈ။ ဢၼ်မၼ်းႁဵတ်းၼႆႉ ႁဵတ်းပုၼ်ႈတႃႇတပ်ႉသိုၵ်းမၼ်း တႃႇတေမၼ်းမီး ၼႅတ်ႉႁူဝ်ၵႂၢႆး ႁႂ်ႈဝႃႈၼႆၼႆႉ ၼႅတ်ႉ ၸဝ်ႈၶွင်ၼႅတ်ႉၼႆႉၵေႃႈ လူမ်ၼႆႉၼႃႇ။ ငိုၼ်းပိူၼ်ႈၼႆႉ ႁၵ်းဢဝ် လိူၼ် 600 ဢႃႈ ၶႃႈၼႆႉၼႃႇ။ မၼ်းတေဢဝ်ပိူၼ်ႈႁႃငိုၼ်းငၢႆႈငၢႆႈ ၸဝ်ႈၶွင်ၼႅတ်ႉၼႆႉၵေႃႈ မၼ်းပေႃးပိူင်ႈၵၼ်တင်းသိုၵ်းၼႃႇ။ တႃႇလုၵ်ႈမေးမၼ်း တႃႇၼႃႈႁိူၼ်းမၼ်းလႆႈၵိၼ်ၵူၺ်း။ ပေႃးမၼ်းသိုမ်းဢႃႇၼႃႇၵႂႃႇၼႆ မၼ်းတေဢိုပ်းတၢႆဢႃႈ။ တႃႇဝႃႈ မၢၼ်ႈတေႁဵတ်းပၼ်ၵၢၼ်ၵူၼ်းမိူင်းတႆးတင်းၼမ်ၼၼ်ႉ ၵူၼ်းမိူင်း တႃႇလီ လိူတ်ႈၼႆႉၵေႃႈ ၼႃႇ မၼ်းႁဵတ်းပၼ်ၽႂ်သေၵေႃႉၶႃႈ။ ပုၼ်ႈတႃႇတပ်ႉသိုၵ်းမၼ်းမီးဢႃႇၼႃႇ ႁဵတ်းယဝ်ႉၵႂႃႇၵေႃႈ ၵႂႃႇၽဵဝ်ႈမူၺ်ႉၸၢဝ်းၶိူဝ်းၼၼ်ႉ ၵႂႃႇၽဵဝ်ႈမူၺ်ႉၸၢဝ်းၶိူဝ်းၼၼ်ႉ မၢၵ်ႇပွႆႇတီႈၼၼ်ႈ မၢၵ်ႇပွႆႇတီႈၼႆႈ ႁဵတ်းၼႆၵူၺ်း သိုၵ်းမၢၼ်ႈၼႆႉ။ ပေႃးႁဝ်းၶႃႈတိုၵ်ႉၵႂႃႇၸွမ်း လႅၼ်ႈၸွမ်းၵူၼ်ႈမၼ်းယူႇ ပေႃးၼႆၸိုင် ဢၼ်ၼၼ်ႉႁဝ်းၶႃႈငိူဝ်ႈၵူၺ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ ၵူၼ်းဢၼ်ႁၵ်ႉလွင်ႈတီႇမူဝ်ႇၶရေႇသီႇလႄႈ ပဵၼ်ဢၼ်ၽၢႆႇၶွမ်ႇမိဝ်ႇၼိတ်ႉၼၼ်ႉၼႆႉ ၽၢႆႇတီႇမူဝ်ႇၶရေႇသီႇၼႆႉ ၶဝ်ၶတ်းၸႂ်လွင်ႈၵူႈလွင်ႈလွင်ႈ တႃႇၵူၼ်းမိူင်းၶႃႈၼႃႇ။ ၶတ်းၸႂ်ၵူႈလွင်ႈလွင်ႈ တႃႇၵူၼ်းမိူင်းၶႃႈ။ ၵမ်းၼႆႉ ပေႃးဝႃႈၶတ်းၸႂ်ၵူႈလွင်ႈလွင်ႈ တႃႇၵူၼ်းမိူင်းၼႆႉ ႁဵတ်းၸိူင်ႉႁိုဝ်လႃႇၼႆ ဢၼ်ၶတ်းၸႂ်ၽၢႆႇတီႇမူဝ်ႇၶရေႇသီႇၼၼ်ႉ တေဢမ်ႇပေႉၽၢႆႇမိူၵ်ႈမႆႈ တေဢမ်ႇပေႉလႆႈၶွမ်ႇမိဝ်ႇၼိတ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ၼႃႇ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၵဝ်ၶႃႈဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈႁူႉ ၵဝ်ၶႃႈတၢတ်ႈ ၵဝ်ၶႃႈၵျၢင်ႉၼႃႇ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈပဵၼ်ယူႇၸိူဝ်းၼႆႉ မၼ်းပဵၼ်ယွၼ်ႉသိုၵ်းမၢၼ်ႈလၢႆလၢႆၶႃႈ၊ ပဵၼ်ယွၼ်ႉသိုၵ်းမၢၼ်ႈမိူၵ်ႈလၢႆလၢႆၶႃႈ။ မၢၼ်ႈဢမ်ႇၸွမ်းၸီးၵၢၼ်း။ သူတူၺ်းၶႃႈ ၼႂ်းမိူင်းထႆး ဢၼ်ပဵၼ်ႁႅင်းၵၢၼ်ယၢၼ်မိူင်း မိူင်းထႆးၼႆႉၵေႃႈယဝ်ႉ ၵမ်ႈၽွင်ႈၼႆႉ ဝတ်းၼႆႉပဵၼ် 3-4 ပီ တမ်ႇပႆႇတေႃႇယဝ်ႉၵွၼ်ႇၶႃႈၼႃႇ။ မၼ်းပေႃးမူတ်းဢႃႇယုၵႂႃႇထႅင်ႈ မၼ်းပေႃးမူတ်းဢသၢၵ်ႈ တႃႇတေယူႇၵႂႃႇထႅင်ႈၼၼ်ႉ ပႆႇတေႃႇပႆႇႁဵတ်းပၼ်။ ပေႃးမူတ်းၵႂႃႇယဝ်ႉၼႆ ၵမ်းၼႆႉ ႁႂ်ႈႁဵတ်းဢၼ်မႂ်ႇ ဢၼ်မႂ်ႇၼႆႉ ႁႂ်ႈမၼ်းလႆႈငိုၼ်းၶဝ်ႈၵႂႃႇၼႂ်းမိူင်းမၢၼ်ႈ ႁႂ်ႈမၼ်းၶဝ်ႈလူင်ပွင်ၸိုင်ႈမၢၼ်ႈ လႆႈၵႂႃႇၸႂ်ႉၸၢႆႇၼႂ်းတပ်ႉသိုၵ်းမၼ်းၼၼ်ႉၶႃႈၼႃႇ။ ႁႂ်ႈမၼ်းလႆႈၸႂ်ႉၸၢႆႇၵႂႃႇၼႂ်းတပ်ႉသိုၵ်းမၼ်းၼၼ်ႉၶႃႈ။ ဢၼ်ၼႆႉပဵၼ်လွင်ႈတၢင်းဢၼ်မၢၼ်ႈၶဝ်ဢမ်ႇသိုဝ်ႈယူဝ်းတေႃႇၵူၼ်းမိူင်း ႁဵတ်းႁႂ်ႈၵူၼ်းမိူင်းၼၼ်ႉၵွတ်ႇၽၢၼ် ႁဵတ်းႁႂ်ႈၵူၼ်းမိူင်းၼၼ်ႉတူၵ်းတႅမ်ႇၵႂႃႇတိၵ်းတိၵ်းၶႃႈၼႃႇ။ ပီႈၼွင်ႉၶဝ်ဝူၼ်ႉတူၺ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ပၢင်လိူၵ်ႈတင်ႈၼႂ်းပီ 2026 ၼႆႉ သင်ဝႃႈပႃႇတီႇမၢၼ်ႈ ပႃႇတီႇမိၼ်းဢွင်ႇလၢႆႇ ပေႉၵႂႃႇပေႃးၼႆ ပဵၼ်ဢၼ်လီၶႃႈ။ သင်ဝႃႈပႃႇတီႇမိၼ်းဢွင်ႇလၢႆႇၼႆႉ တူၵ်းသုမ်းၵႂႃႇပေႃးၼႆၸိုင် မၼ်းတိုၼ်းတေၸႂ်ႉဢႃႇၼႃႇမိူၵ်ႈ မိူၼ်ၸိူင်ႉၼင်ႇမိူဝ်ႈပီ 2021 ၼၼ်ႉ ပူၼ်ႉမႃးၼၼ်ႉၵူၺ်း။ မၼ်းတေႁဵတ်းဢၼ်မိူၵ်ႈမိူၵ်ႈၼႆႉၵူၺ်း။ ဢၼ်တေႁဵတ်းပၢင်လိူၵ်ႈတင်ႈၼႆႉ မၼ်းတေၼႄဝႃႈ ပၢင်လိူၵ်ႈတင်ႈ ပေႃးပဵၼ်ၵူႈၸၢဝ်းၶိူဝ်းဢွင်ႇပေႉၵႂႃႇပေႃးၼႆၸိုင် ပၢင်လိူၵ်ႈတင်ႈဢၼ်ၼႆႉ မၼ်းဢမ်ႇမီးလွင်ႈသိုဝ်ႈယူဝ်းဢေႃႈ၊ ဢၼ်ၼႆႉႁဵတ်းလွင်ႈဢမ်ႇထုၵ်ႇမႅၼ်ႈဢေႃႈ၊ ႁဵတ်းလွင်ႈၵူတ်ႉၵူင်းဢေႃႈၼႆ။ တီႈတႄႉမၼ်းၼၼ်ႉၼႃႇ ဢၼ်ၵူတ်ႉၵူင်းၼၼ်ႉ မၼ်းပဵၼ်ၼႂ်းတပ်ႉသိုၵ်းမၢၼ်ႈ မၼ်းၵေႃႈႁဵတ်းပဵၼ်ၵမ်းသိုဝ်ႈၼႃႇ။ မၼ်းပဵၼ်ၸိူင်ႉၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၵဝ်ၶႃႈဢွၵ်ႇမႃးလၢတ်ႈၼႆႉ မၼ်းမိူၼ်ၸိူင်ႉႁိုဝ်လႃႇၼႆ ၼႂ်းမိူင်းမၢၼ်ႈၼႆႉ ပေႃးမၼ်းႁဵတ်းလွင်ႈသိုဝ်ႈယူဝ်းတေႃႇႁဝ်းၶႃႈၼႆ မၼ်းဢမ်ႇသုၵ်ႉယုင်ႈသင်ၶႃႈ၊ မၼ်းဢမ်ႇဢူၼ်ၵဝ်းသင်ၶႃႈ။ ၵွပ်ႈပိူဝ်ႈလွင်ႈသိုဝ်ႈယူဝ်းၼႂ်းၵၢၼ်မိူင်းမၢၼ်ႈၼၼ်ႉ မၼ်းပဵၼ်မိူင်းဢၼ်မေႃပႅတ်ႉမေႃလႅၼ်၊ မၼ်းဢၼ်ပဵၼ်မိူင်းၼိုင်ႈ မိူင်းၵမ်ႇပေႃးတီးယႃး ပဵၼ်ဢၼ်မိူင်းဢၼ်လဵင်ႉၸုမ်းၶႄႇၵျႃႇၽႅၼ်ႉ ႁိုဝ် ၸုမ်းၵႅင်ႉၶေႃးသဵၼ်ႇတိူဝ်ႇ ဢၼ်ထီႉၼိုင်ႈ။ ဢၼ်ထီႉသွင်မႃးၵေႃႈ သမ်ႉပဵၼ်မိူင်းႁူမ်ႈတုမ်မၢၼ်ႈ။ ၼႂ်းမိူင်းႁူမ်ႈတုမ်မၢၼ်ႈၼႆႉ ဢၼ်ပဵၼ်ထီႉၼိုင်ႈ ဢၼ်ပဵၼ်ယူႇထီႉၼိုင်ႈ သမ်ႉပဵၼ်ၼႂ်းမိူင်းတႆးႁဝ်းၶႃႈ ပွတ်းဢွၼ်ႇတွၼ်ႈၼိုင်ႈ။ ၵူၺ်းၵႃႈ ၼႂ်းမိူင်းႁူမ်ႈတုမ်မၢၼ်ႈၼႆႉ ၼႂ်းမိူင်းမၢၼ်ႈတႄႉတႄႉၵေႃႈ ၵွပ်ႈပိူဝ်ႈဝႃႈ မၼ်းမီးယူႇ၊ ၵူၺ်းၵႃႈဝႃႈ ပိူၼ်ႈဢဝ်ငိုၼ်းမွၼ်သိုၵ်းမၢၼ်ႈၼႆႉ ၼၼ်ႉမၼ်းမီးသိုၵ်းၸၢဝ်းၶိူဝ်းလႂ် ၶဝ်ႈၵႂႃႇတဝ်ႈႁွတ်ႈလႄႈ မၼ်းတေဢမ်ႇၸၢင်ႈၵႂႃႇၵဝ်းၼႂ်းမိူင်းမၢၼ်ႈ။ ဢမ်ႇမီးၸုမ်းၵျႃႇၽႅၼ်ႉႁႃႉၼႆ ၼႂ်းမိူင်းမၢၼ်ႈၼၼ်ႉ မီးၶႃႈဢေႃႈ။ ၶႅၼ်းတေပဵၼ်ဢၼ်ထီႉၼိုင်ႈႁိုဝ်ၵေႃႈဢမ်ႇႁူႉ။ သင်ဝႃႈ မၼ်းဢမ်ႇငူပ်ႉငီႉရတ်ႉသျႃး ဢမ်ႇငူပ်ႉငီႉၶႄႇလႆႈ ပေႃးၼႆၸိုင် ၼႂ်းမိူင်းမၢၼ်ႈၼၼ်ႉ တိုၼ်းလုၵ်ႉပဵၼ်ၾႆး။ ၵွပ်ႈပိူဝ်ႈၼၼ်လႄႈ မၼ်းတိုၼ်း မိူင်းရတ်ႉသျႃးလႄႈမိူင်းၶႄႇၼႆႉ တိုၼ်းဢဝ်ဢယေးသိုၵ်းမၢၼ်ႈၼၼ်ႉဝႆႉၵမ်းသိုဝ်ႈ၊ တိုၼ်းဢဝ်ဢယေးသိုၵ်းမၢၼ်ႈၼၼ်ႉဝႆႉၵမ်းသိုဝ်ႈ။ သင်ဝႃႈသိုၵ်းမၢၼ်ႈၼၼ်ႉ ဢဝ်ဢယေးၸုမ်းၸၢဝ်းၶိူဝ်း ပေႃးၼႆၸိုင် မၼ်းတေဢမ်ႇၸႂ်ႉလွၵ်းလၢႆးႁုၵ်ႉႁၢႆႉၼႆႉ ႁဵတ်းႁင်းၸၢဝ်းၶိူဝ်းၵူႈလွၵ်းလၢႆး ဢၼ်မၼ်းႁဵတ်းယူႇၼႆႉၼႃႇ မၼ်းပဵၼ်ၸိူင်ႉႁိုဝ်ၶႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၵဝ်ၶႃႈဢွၵ်ႇမႃးလၢတ်ႈၼႆႉ မၼ်းမိူၼ်ၼင်ႇဝႃႈ ၵၢၼ်လုၵ်ႉၽိုၼ်ႉဢၼ်ဝႃႈၼႆႉ ပေႃးဢမ်ႇမီးလွင်ႈၶီႇၼဵၵ်းတဵၵ်းတဵင်ၵေႃႈ မၼ်းမီးၵၢၼ်လုၵ်ႉၽိုၼ်ႉ၊ ပေႃးမီးလွင်ႈၶီႇၼဵၵ်းတဵၵ်းတဵင်ၵေႃႈ မီးၵၢၼ်လုၵ်ႉၽိုၼ်ႉဢၼ်ဝႃႈၼၼ်ႉ မႅၼ်ႈၶႃႈ။ ဢၼ်ၼႆႉ ၶေႃႈၵႂၢမ်းလူင် ၸဝ်ႈယွတ်ႈသိုၵ်းႁဝ်းၶႃႈ ယၢမ်ႈလၢတ်ႈဝႆႉ။ ၵူၺ်းၵႃႈ ၵူႈၸၢဝ်းၶိူဝ်း ဢၼ်လုၵ်ႉၽိုၼ်ႉၼႆႉ လုၵ်ႉၽိုၼ်ႉတႃႇသင်၊ လုၵ်ႉၽိုၼ်ႉတႃႇၽူႈဢွၼ်ႁူဝ်ၵူၺ်း၊ တႃႇၵူၼ်းဝၢၼ်ႈၵူၼ်းမိူင်းလႄႈ လုၵ်ႈၼွင်ႉတပႄးၼၼ်ႉ ဢမ်ႇပႆႇလုၵ်ႉၽိုၼ်ႉသင်လႆႈ။ ၼိုင်ႈ ၸုမ်းဢၼ်တိုၵ်းႁေယဝ်ႉ ပေႉၵႂႃႇ ပေႉၵႂႃႇယဝ်ႉ ၶိုၼ်းသုမ်း ဢၼ်ၼႆႉၶႃႈ ပဵၼ်ၽၢႆႇဢၼ်ၸိုဝ်ႈဝႃႈ ၵၢၼ်လွၵ်ႇ ၵၢၼ်လိင်ႉလႅၼ်ၵၢၼ်မိူင်း ၵၢၼ်လဵၼ်ႈၸွမ်းၵၢၼ်သိုၵ်းၼၼ်ႉ မၼ်းဢမ်ႇပႆႇမေႃ။ ၵွပ်ႈပိူဝ်ႈၼၼ်လႄႈ ဢၼ်ပိူၼ်ႈမေႃၼၼ်ႉ ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈၼႆႉ မီးယူႇလၢႆၸုမ်း။ ဢၼ်လႆႈဢုပ်ႉပိူင်ႇၼႂ်းၼႃႈတီႈ မီးၼႃႈတီႈဢုပ်ႉပိူင်ႇႁင်းၶေႃၼၼ်ႉ မီးလၢႆၸုမ်း ဝႃႉ ၵူဝ်းၵၢင်ႉ သွင်ၸုမ်းၼႆႉၵူၺ်းၶႃႈၼႃႇ။ မိူၼ်ၸိူင်ႉ TNLA ၵေႃႈ ၼႂ်းၼမ်ႉသၼ်ႇၵူၺ်းၼႃႇ။ မိူၼ်ၸိူင်ႉၼင်ႇ ပေႃးႁဝ်းမႃးတူၺ်း ပႃႇတီႇတႆးႁဝ်းၶႃႈ မိူၼ်ၸိူင်ႉၼင်ႇ SSPP ႁဝ်းၶႃႈလူး ဢုပ်ႉပိူင်ႇတီႈလႂ်ၶႃႈ။ ဢၼ်ၼႃႈတီႈဢုပ်ႉပိူင်ႇတူဝ်ၸဝ်ႈၵဝ်ႇၼၼ်ႉ ၸွင်ႇမီးသိုၵ်းၵူႈလၢႆၸၢဝ်းၶိူဝ်းၼႆႉ ဢမ်ႇၸႂ်ႈဝႃႈဢမ်ႇမီးၶႃႈလူး။ မိူၼ်ၸိူင်ႉၼင်ႇ ဝႃႉ မၢၼ်ႈ SSPP ယူႇႁူမ်ႈၵၼ်လႆႈ လွတ်ႈလွတ်ႈလႅဝ်းလႅဝ်း။ ၵူၺ်းၵႃႈ ဢၼ်ပဵၼ် ၸုမ်းပျီႇသူႉၸိတ်ႉၼၼ်ႉၵေႃႈ သမ်ႉယူႇပႃႈတႂ်ႈမၢၼ်ႈ။ ၵူၺ်းၵႃႈ ၸုမ်းပျီႇသူႉၸိတ်ႉၼႆႉ မၼ်းလီၸိူင်ႉႁိုဝ်၊ လီသေၸုမ်း SSPP ဢိတ်းၼိုင်ႈၵူၺ်း၊ လီသေၸုမ်းဝႃႉဢိတ်းၼိုင်ႈၵူၺ်းၼႆ။ ဢၼ်ၼႆႉၶႃႈၼႃႇ ပေႃးႁဝ်းၶႃႈမႃးတူၺ်းငဝ်းလၢႆးၸိူင်ႉၼႆၼႆႉ မၼ်းလီၸၢၼ်ႈႁႃႉ မၼ်းလီၸင်းႁႃႉ ဢမ်ႇၸႂ်ႈႁႃႉ ဢမ်ႇၸႂ်ႈႁႃႉၼႆ ၶိုၼ်းဝူၼ်ႉတူၺ်းၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇတႆးလွတ်ႈလႅဝ်း မႃးတေႃႇတႆႇၶႆႈၼႄ ပီႈၼွင်ႉၶဝ် ဢၼ်တီႈပဵၼ်ၶၢဝ်ႇမွင်ၸႂ် ၼႂ်းတပ်ႉသိုၵ်းႁူမ်ႈလူမ်ႈၼႆၶႃႈၼေႃႈ၊ တပ်ႉသိုၵ်းႁူမ်ႈလူမ်ႈ။ ထူဝ်းရသပ်းၼႆႉၵေႃႈ တိတ်းၵႂႃႇမိူင်းမူတ်းယဝ်ႉဝႃႈ၊ တင်းဢႃႇရူမ်ႇပေႃးလီႁႅင်း ၵဝ်ႈတႄႉတႄႉ ၼႅတ်ႉၼႆႉၵေႃႈ မွင်ၸႂ်ၸွမ်း ၸဝ်ႈသိုၵ်းလူင်ဢွင်ႇၶမ်း ၽူႈၸတ်းၵၢၼ်တပ်ႉႁူမ်ႈလူမ်ႈ ငဝ်ႈၸိုင်ႈ လူႉသဵင်ႈၵၢမ်ႇ ၼႂ်းဝၼ်းထီႉ 25၊ 12 လိူၼ် ပီ 2025။ မိူဝ်ႈၼႂ်းဝၼ်းထီႉ 23၊ 12 လိူၼ် ပီ 2025 ပီတႆး 2122 လိူၼ်ၵမ်မၢႆ 5 ၶမ်ႈ ဝၼ်းဢင်းၵၢၼ်း ဝၼ်းဢင်းၵၢၼ်း ယၢမ်းၵၢင်ၼႂ်ၸဝ်ႉ 4 မူင်း 15 မိၼိတ်ႉ ၸဝ်ႈသိုၵ်းလူင်ဢွင်ႇၶမ်း လႆႈလူႉသဵင်ႈၵႂၢမ်း တီႈႁိူၼ်းမၼ်းၸဝ်ႈ ၼိူဝ်လွႆတႆးလႅင်း ငဝ်ႈၸိုင်ႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး ၽွင်းဢႃႇယုၸဝ်ႈလႆႈ 61 ပီ။ ယူႇတီႈမုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး လႄႈ လုၵ်ႈလၢင်းၼၢင်းမေး ၸင်ႇလႆႈၸတ်းႁဵတ်းပၢင်မႃႇသႃႇ သူင်ႇဝေႇယၼ်ႇၶႂၼ်ငဝ်းမၼ်းၸဝ်ႈ ႁႂ်ႈႁွတ်ႈထိုင်တီႈၵတ်းယဵၼ် ၸွမ်းၼင်ႇၽိင်ႈထုင်းမီးသေ ပူၼ်ႉၶၢပ်ႈတူဝ် ဝၼ်းထီႉ 25၊ 12 လိူၼ် ပီ 2025 ဝၼ်းၽတ်း ယၢမ်းဝၢႆးမူင်းဝၢႆးဝၼ်း မီးၽူႈမီးၸၼ်ႉသုင် ၵေႃႉသိုၵ်းၵေႃႉႁၢၼ် လုၵ်ႈၼွင်ႉပွင်ပၢႆလႄႈ ၵူၼ်းဝၢၼ်ႈၵူၼ်းမိူင်း ႁူမ်ႈတင်းလုၵ်ႈလၢင်းၼၢင်းမေး ပီႈၼွင်ႉၸိူဝ်ႉၶိူဝ်းၶဝ် ႁူမ်ႈၼပ်ႉယမ် သူင်ႇၶၢပ်ႈတူဝ်ၸဝ်ႈ သူင်ႇၶၢပ်ႈတူဝ်ၸဝ်ႈ ၸဝ်ႈသိုၵ်းလူင်ဢွင်ႇၶမ်း ပဵၼ်ၵူၼ်းၸႃႇတိ ဝၢၼ်ႈၼမ်ႉပၢင် ဢိူင်ႇၵုၼ်ပူႉ ၸႄႈဝဵင်းၵုၼ်ႁဵင် ၸိုင်ႈတႆးပွတ်းၸၢၼ်း။ ၸဝ်ႈသိုၵ်းလူင်ဢွင်ႇၶမ်း ပဵၼ်ၽူႈမီးၸၼ်ႉသုင် ၼႂ်းမုၵ်ႉၸုမ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸဝ်ႈၼိုင်ႈ တေၶဝ်ႈႁပ်ႉထၢမ်းၵၢၼ်ၸိူဝ်ႉၸၢတ်ႈ မိူဝ်ႈၼႂ်းပီ 1984 ၼႂ်းပၢၼ် SURA ႁူဝ်ပဝ်ႈလူင် ၸဝ်ႈၵွၼ်းၸိူင်း ဢွၼ်ႁူဝ် သိုပ်ႇမႃးထိုင်ပၢၼ်တပ်ႉသိုၵ်းမိူင်းတႆး MTA သေ လႆႈယိပ်းတပ်ႉၵွင် 505 ၼႂ်းပၢၼ် MTA။ ပေႃး MTA ဝၢင်းၶိူင်ႈယဝ်ႉ ၼႂ်းပီ 1996 ဢွၼ်ႁႅင်းၵူၼ်း 100 ပၢႆ ၶဝ်ႈႁူမ်ႈ SNA ဢၼ်ၸဝ်ႈၵၼ်းယွတ်ႈဢွၼ်ႁူဝ်။ ပီ 1998 ပဵၼ်ၽူႈၵွၼ်းသၢႆသိုၵ်းၶၢၼ်ႇၽႃႉ ၼႂ်း SURA။ ပီ 2000 ဢဝ်ပုၼ်ႈၽွၼ်းၵုမ်းၵမ်တပ်ႉႁူမ်ႈလူမ်ႈလႄႈ ၶဝ်ႈပႃးၼႂ်းၵေႃႇမတီႇ ႁူင်းၽိုၵ်းသွၼ် ပၢင်သိူဝ်လၢႆး တီႈလွႆတႆးလႅင်း။ ပီ 2002 ၵုမ်းၵမ်သၢႆသိုၵ်း ၶုၼ်သၢင်ႇတူၼ်ႈႁုင်း ပွတ်းမိူင်းၽၢင်။ ပီ 2004 ဢဝ်ပုၼ်ႈၽွၼ်းၵုမ်းၵမ်ဝႆႉတီႈ တပ်ႉပၢင်သဝ်းလွႆလမ် မႆႉယုမ်ႇမဵၼ် ၵုမ်းသၢႆသိုၵ်းသိူဝ်ၶၢၼ်ႇၽႃႉ တပ်ႉၸုမ်း 757။ ပီ 2006 ႁပ်ႉပုၼ်ႈၽွၼ်းပဵၼ်ၽူႈၵွၼ်းတပ်ႉၶိူင်ႈလူင် တီႈငဝ်ႈၸိုင်ႈ။ ပီ 2010 ထိုင်ပီ 2017 ႁပ်ႉပုၼ်ႈၽွၼ်းပဵၼ်ၽူႈၵွၼ်းတပ်ႉႁူမ်ႈလူမ်ႈငဝ်ႈၸိုင်ႈ။ ပီ 2018 ထိုင် 2025 ၶိုၼ်ႈပဵၼ်ၽူႈၵွၼ်းတပ်ႉၸုမ်း 756 ႁွင်ႈၵၢၼ်လူင်ၽၢႆႇၵႅတ်ႇၶႄ RCSS/SSA သေ လူႉသဵင်ႈၵၢမ်ႇ လူၺ်ႈတၢင်းပဵၼ်ၵိၼ်ႇသႃႇ မိူဝ်ႈယၢမ်းၵၢင်ၼႂ် 4 မူင်း 15 မိၼိတ်ႉ ဝၼ်းထီႉ 23၊ 12 လိူၼ် ပီ 2025 ဝၼ်းဢင်းၵၢၼ်း ဝၢႆးသေ ႁပ်ႉထၢမ်းၵၢၼ်ၸိူဝ်ႉၸၢတ်ႈမႃးလႆႈ 42 ပီယူႇယဝ်ႉ။ ယွၼ်ႉလႆႈလူႉသုမ်း ၽူႈမီးၵုင်ႇမုၼ်ယႂ်ႇ ၼိူဝ်ၸိူဝ်ႉၸၢတ်ႈလႄႈ ယူႇတီႈမုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး ငိၼ်းသေလၢႆမွင်သႂ် ၸွမ်းလုၵ်ႈလၢင်းၼၢင်းမေး သိူဝ်းၵိုတ်းတၢင်းလင် ဢမ်ႇသုတ်းဢမ်ႇသဵင်ႈ ယူႇယဝ်ႉတႆးလွတ်ႈလႅဝ်း။ ပဵၼ်ၸိူင်ႉၶႃႈ။ ပေႃးပဵၼ်ၵူၼ်းလီၼႆ ပိူၼ်ႈတေလႆႈယုၵ်ႉယွင်ႈႁႂ်ႈၼႆ။ ပေႃးႁဝ်းၶႃႈမႃးတူၺ်းၽၢႆႇၼိုင်ႈၼႆ ပဵၼ်ႁူဝ်ပဝ်ႈငဝ်ႈၸိုင်ႈလူင်တႄႉတႄႉ တၢႆၵႂႃႇ တမ်ႉဢမ်ႇႁတ်းတၢင်ႇၶၢဝ်ႇ တမ်ႉဢမ်ႇႁတ်းလၢတ်ႈသင်သေလွင်ႈလွင်ႈၼႆၼၼ်ႉ ၵဝ်ၶႃႈငိၼ်းဢၢႆ တၢင်တႅၼ်းတႄႉတႄႉၶႃႈ။ ပေႃးဝႃႈႁဝ်းၶႃႈ လၢတ်ႈၵႂႃႇၸိူင်ႉၼႆ သမ်ႉတေဝႃႈ မႂ်းပေႉႁူႉလႃႇၼႆ။ သူၸဝ်ႈဢဝ်တူဝ်တႄႉဢွၵ်ႇမႃးၼင်ႈႁေလၢတ်ႈ မိူၼ်ၸိူင်ႉမိူဝ်ႈၵူႈပၢၼ် မိူဝ်ႈပၢၼ်သိုပ်ႇပၢၼ်ပူၼ်ႉမႃးၼၼ်ႉတူၺ်းလူး ၸွင်ႇတေပဵၼ်လႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ဢမ်ႇပဵၼ်လႆႈၼၼ်ႉၼႆ မၼ်းတေဢမ်ႇမီးၶႃႈၼႃႇ၊ မၼ်းတေဢမ်ႇမီး။ ၵွပ်ႈပိူဝ်ႈၼၼ်လႄႈ သူၸဝ်ႈႁဵတ်းၵၢၼ်ပၢႆးမၢၵ်ႈမီးသင်ၵေႃႈယဝ်ႉ ပေႃးဢမ်ႇပဵၼ်လႆႈၼႆၼၼ်ႉ တေႁဵတ်းၸိူင်ႉႁိုဝ်ၵေႃႈၶႃႈၼႃႇ။ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 24 ၼၼ်ႉ ဢိတ်းၼိုင်ႈၶႃႈၼေႃႈ။ ၾဵတ်ႉပုၵ်ႉ ပူတ်ႉထွၼ်ပႅတ်ႈ ၼႃႈလိၵ်ႈပိုၼ်ၽၢဝ်ႇ ၶွင်ႇသီႇသိုၵ်းမၢၼ်ႈ MRTV လႄႈ MRN ဢၼ်တိုၵ်ႉၸင်ႇပိုတ်ႇ ႁႃပိုတ်ႇမႂ်ႇ ဝၼ်းထီႉ 24 12 လိူၼ် ပီ 2025 မွၵ်ႇၵႄႈထိူၼ်ႇ ၾဵတ်ႉပုၵ်ႉ META ၶိုၼ်းထွၼ်ဢွၵ်ႇပႅတ်ႈ ၼႃႈလိၵ်ႈသိုဝ်ႇ MRTV ဢၼ်သိုၵ်းမၢၼ်ႈပိုတ်ႇၽုၺ်ႇမႂ်ႇ ၼႂ်းလိူၼ်ၼႆႉ လႄႈ ၼႃႈလိၵ်ႈ ဢၼ်ၶိုၼ်းပိုၼ်ၽႄႈ ၶေႃႈပိုၼ်ၽၢဝ်ႇၶဝ်ၼၼ်ႉၼႆ ၸုမ်းဢွၵ်ႇၶၢဝ်ႇၶဝ် ယွၼ်းၼွမ်းၶႃႈၼေႃႈ၊ ၸုမ်းဢွၵ်ႇၶၢဝ်ႇ FR ဢွၵ်ႇဝႆႉၶၢဝ်ႇၼင်ႇၼႆ။ ၸုမ်း ၸုမ်းၵေႃႈ ႁၼ်လီၸွမ်းလွင်ႈဢၼ်ၾဵတ်ႉပုၵ်ႉ ႁဵတ်းသၢင်ႈလႅတ်းဝႆး မွတ်ႇယႃႉၼၼ်ႉသေ CFM လၢတ်ႈဝႃႈ ပဵၼ်လွင်ႈတုမ်ႉတိူဝ်ႉ ၶိူင်ႈၸၢၵ်ႈပိုၼ်ၽၢဝ်ႇ လူင်ပွင်ၸိုင်ႈသိုၵ်းမၢၼ်ႈ ထႅင်ႈဢၼ်ၼိုင်ႈၼႆယဝ်ႉ။ ၶွမ်ႇပၼီႇ META လႆႈမီးပေႃႇလသီႇ ႁဵတ်းသၢင်ႈၸဵမ် မိူဝ်ႈၼႂ်းပီ 2021 ၼၼ်ႉသေ ႁၢမ်ႈတပ်ႉၵၢၼ်ပၢႆးမၢၵ်ႈမီး ဢၼ်ၵွင်ႉၵၢႆႇၵၼ်တင်း တပ်ႉသိုၵ်းမၢၼ်ႈလႄႈ ၸုမ်းသိုၵ်းမၢၼ်ႈ ဢိၵ်ႇပႃး သိုဝ်ႇၶၢဝ်ႇဢၼ်ပဵၼ်ၶွင်လူင်ပွင်ၸိုင်ႈသိုၵ်း ဢၼ်ၸုမ်းသိုၵ်းမၢၼ်ႈၶဝ် ၵုမ်းၵမ်ဝႆႉၼၼ်ႉ ဢမ်ႇႁႂ်ႈ ၸႂ်ႉတိုဝ်းလႆႈ ၼိူဝ်ၾဵတ်ႉပုၵ်ႉ ၼိူဝ်ပလႅတ်ႉၾွမ်ႇ ၾဵတ်ႉ မိူၼ်ၼင်ႇ ၾဵတ်ႉပုၵ်ႉ လႄႈ ဢိၼ်ႇသတႃႇၵရႅမ်ႇ ၸိူဝ်းၼႆႉ ၼႆယဝ်ႉ။ ဢွၼ်ၼႃႈၼႆႉ ၾဵတ်ႉပုၵ်ႉ လႆႈဢဝ် ပူတ်းထွၼ်ဢွၵ်ႇပႅတ်ႈၼႃႈလိၵ်ႈ ပူတ်းထွၼ်ဢွၵ်ႇပႅတ်ႈၼႃႈလိၵ်ႈ MITV လႄႈ ပိုၼ်ၽၢဝ်ႇသေဢမ်ႇၵႃး မိူၼ်ၼၼ်ၵူၺ်းၼင်ႇၵဝ်ႇ တီႈၼိူဝ်ယူႇထုပ်ႉ တီႈၼိူဝ်ယူႇထုပ်ႉ ၸႃႉၵႂႃႇၸိူဝ်းၼႆႉၵေႃႈ ထုၵ်ႇၺႃးပိၵ်ႉဢိုတ်းထွၼ်ဢွၵ်ႇပႃးထႅင်ႈၼႆယဝ်ႉ။ ပဵၼ်ၸိူင်ႉႁိုဝ်ၶႃႈ။ ၸုမ်းဢၼ်လီတိုၵ်ႉသိုပ်ႇ တုၵ်းယွၼ်းႁႂ်ႈၶွမ်ႇပၼီႇပၢႆးၸၢၵ်ႈတၢင်ႇၸိူဝ်း ဢဝ်ဢၵွင်ႉၵၢၼ်ပိုၼ်ၽၢဝ်ႇသိုၵ်းမၢၼ်ႈ တၢင်ႇလူင်းဝႆႉသေ ႁႄႉႁၢမ်ႈပိၵ်ႉၵၼ် သိုၵ်းမၢၼ်ႈ ဢမ်ႇႁႂ်ႈၸႂ်ႉတိုဝ်း ပလႅတ်ႉၾွမ်ႇ ၼိူဝ်မီႇတီႇယႃႇ လႆႈၼႆယဝ်ႉ။ ပဵၼ်ၸိူင်ႉႁိုဝ်ၶႃႈ။ လွင်ႈတၢင်းၸိူဝ်းၼႆႉၼႆႉ မၼ်းတေပဵၼ်လွင်ႈလီႁႃႉ ဢမ်ႇၸႂ်ႈလွင်ႈလီၼႆ မၼ်းၵေႃႈပဵၼ်လွင်ႈလီ ၵူၼ်းတႃႇၵူၼ်းတင်းၼမ်ၶႃႈ။ ၵွပ်ႈပိူဝ်ႈဝႃႈ ပၢႆးမၢၵ်ႈမီး ဢၼ်လူင်ပွင်ၸိုင်ႈမၢၼ်ႈၶဝ် လႆႈႁဵတ်း လႆႈထၢင်ႇထိူမ် လႆႈႁဵတ်းမိူၵ်ႈတေႃႇၵူၼ်းမိူင်းႁဝ်းၶႃႈ ၸႃႉၵႂႃႇၸိူဝ်းၼႆႉၼႆႉ မၼ်းတေမီးတင်းၼမ်တင်းလၢႆ။ ၵွပ်ႈပိူဝ်ႈၼၼ်လႄႈ ဢၼ်မီးတင်းၼမ်တင်းလၢႆၼႆႉ ႁဝ်းၶႃႈတေႁဵတ်းၸိူင်ႉႁိုဝ် ႁဝ်းၶႃႈတေလႆႈႁဵတ်း ပဵၼ် တွၼ်ႈသွၼ်ၵႂႃႇႁႃႉၼႆ သိုၵ်းမၢၼ်ႈၼႆႉ ပိူၼ်ႈဢၢၼ်းဝိပ်ႇငႅၼ်းမၼ်းၵူႈလွင်ႈလွင်ႈ။ ၵူၺ်းၵႃႈ ဢၼ်ပိူၼ်ႈဝိပ်ႇငႅၼ်းမၼ်းၵူႈလွင်ႈလွင်ႈၼႆႉ မၼ်းၶိုၼ်းမႃးဝိပ်ႇငႅၼ်း ၵူၼ်းၵူႈၸၢဝ်းၶိူဝ်း ၼႂ်းမိူင်းႁူမ်ႈတုမ်ၼၼ်ႉၶႃႈၼႃႇ။ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 25 ၼၼ်ႉ ထႅင်ႈႁူဝ်ၼိုင်ႈၶႃႈၼေႃႈ။ တပ်ႉသိုၵ်းယၢင်းၽိူၵ်ႇ DKBA ဢၼ်ၺႃးဢမေႇရိၵၢၼ်ႇ ပၼ်တၢမ်ႇဢဝ်တၢင်းၽိတ်းဝႆႉၼၼ်ႉ လႆႈလႅၵ်ႈလၢႆႈၸၼ်ႉၽူႈဢွၼ်ႁူဝ်။ ဝၼ်းထီႉ 25၊ 12 လိူၼ် ပီ 2025 ၼေႃႇႁၢၼ် ၸုမ်းသိုၵ်းယၢင်းၽိူၵ်ႇ ပၢင်ၽွၼ်းလီ တီႇမူဝ်ႇၶရေႇသီႇ DKBA ဢၼ်လႆႈထုၵ်ႇဢမေႇရိၵၢၼ်ႇ ပၼ်တၢမ်ႇ ယွၼ်ႉၵဵဝ်ႇၶွင်ႈၸွမ်း ၵၢၼ်ၽဵဝ်ႈငိုၼ်းၼိူဝ်ဢွၼ်ႊလၢႆႊ ၵျႃးၽႅၼ်ႉၼၼ်ႉ ၼႂ်းၶၢဝ်းတၢင်းလၢႆဝၼ်းၼႆႉ လႆႈမီးလွင်ႈလႅၵ်ႈလၢႆႈၸၼ်ႉၽူႈဢွၼ်ႁူဝ်ၼႆယဝ်ႉ။ ပၢင်ၵုမ်ၽူႈၵွၼ်းတပ်ႉသိုၵ်း DKBA ၼႆႉ ၸတ်းႁဵတ်းတီႈငဝ်ႈငုၼ်း မိူဝ်ႈၼႂ်းဝၼ်းထီႉ 23 ထိုင် 24 လိူၼ်တီႇသႅမ်ႇပႃႇ ပီ 2025 ၼၼ်ႉသေ ၸွမ်သိုၵ်းလူင် ၸေႃးသတီး ပဵၼ်ၼႃႇယၵသေ ၵႅမ်ၽူႈၵွၼ်း ၽူႈၼမ်းသိုၵ်း သမ်ႉပဵၼ်ၸွမ်သိုၵ်း ၸေႃးသူၺ်ႇဝႃႉ လႆႈႁပ်ႉပုၼ်ႈၽွၼ်း ၽူႈၵွၼ်း ၽူႈၼမ်းသိုၵ်းသေ လႆႈၶိုၼ်ႈၸၼ်ႉပဵၼ် ၸွမ်သိုၵ်းလူင်ၼႆယဝ်ႉ။ ၸွမ်သိုၵ်းလူင် ၸေႃးသိၼ်ႇဝိၼ်း ၽူႈၵွၼ်းသိုၵ်း လၢတ်ႈဝႃႈ ၽူႈၵွၼ်းသိုၵ်းၵဝ်ႇၼၼ်ႉ ယွၼ်ႉဢႃႇယုတဵမ် 65 ပီယဝ်ႉလႄႈ ၸွမ်းၼင်ႇပိူင်တပ်ႉသိုၵ်း တမ်းဝၢင်းဝႆႉၼၼ်ႉ တေလိုဝ်ႈၵၢၼ်ၵႂႃႇ ဝႃႈၼႆ။ ၸဝ်ႈသိုၵ်းလူင် ၸေႃးပႃႉ ဢၼ်ယၢမ်ႈႁၢပ်ႇၵၢၼ်ပဵၼ်ၽူႈၵွၼ်းသင်ႇၵၢၼ်သွင် ၼႃႈသိုၵ်းဝၼ်းတူၵ်း တွၼ်ႈၼႃႈၼၼ်ႉ လႆႈၶိုၼ်ႈၸၼ်ႉပဵၼ်ၸွမ်သိုၵ်းလူင်သေ တႅင်ႇတင်ႈပဵၼ်ၵႅမ်ၸွမ်ၸိုင်ႈသိုၵ်း ယွၼ်းၼွမ်းၶႃႈ ၵႅမ်ပွင်သိုၵ်း လူၺ်ႈၶေႃႈၽွမ်ႉၸႂ် ၽူႈၵွၼ်းတပ်ႉသိုၵ်း ဝႃႈၼႆ။ မိူဝ်ႈၼႂ်းပီ 2024 ၼၼ်ႉ ပီ 2024 ၼၼ်ႉ ၸွမ်သိုၵ်းလူင် ၸေႃးသၢၼ်းဢွင်ႇ ဢၼ်လုၵ်ႉတီႈၸၼ်ႉၶုၼ်ႁၢၼ်သေ ၶိုၼ်ႈပဵၼ်ၸွမ်သိုၵ်းလူင်သေ ပဵၼ်မႃးၽူႈၵွၼ်းၽႅၼ်ၵၢၼ်သိုၵ်း ပၵ်းဝႆႉတီႈငဝ်ႈၸိုင်ႈ။ ၼႂ်းပီၼႆႉ ၸဝ်ႈသိုၵ်းလူင် ၸၢႆးၵျေႃႇလႃႉ တေလႆႈယူႇတီႈၼႃႈတီႈမၼ်း မိူဝ်ႈဢွၼ်တၢင်းသေ တေႁပ်ႉပုၼ်ႈၽွၼ်း ၽူႈၵွၼ်းၸီႉသင်ႇၵၢၼ်မၢႆၼိုင်ႈသေ ဢမ်ႇၵႃး တေလႆႈႁပ်ႉပုၼ်ႈၽွၼ်း ၽူႈၵွၼ်းႁွင်ႈၵၢၼ်ၽၢႆႇၵၢၼ်ပၢႆးမၢၵ်ႈမီး ငဝ်ႈငုၼ်းသေ ၽူႈၵွၼ်းတပ်ႉၵဝ်ႇ ၽၢႆႇၽႅၼ်ၵၢၼ် ၽၢႆႇၽႅၼ်ၵၢၼ်သိုၵ်းမၢႆသွင် ၵႅမ်ၶုၼ်ႁၢၼ် ၸေႃးဢေႇဝၼ်း သမ်ႉလႆႈၶိုၼ်ႈပဵၼ် ၽူႈၵွၼ်းၸီႉသင်ႇၵၢၼ်သွင် ၼႆယဝ်ႉ။ မိူဝ်ႈၼႂ်းလိူၼ်ၼူဝ်ႇဝႅမ်ႇပႃႇ ပူၼ်ႉမႃးၼၼ်ႉ ဢမေႇရိၵၢၼ်ႇ လႆႈပၼ်တၢမ်ႇဢဝ်တၢင်းၽိတ်း ၼိူဝ်ၸုမ်း DKBA လႄႈ ၽူႈၵွၼ်း ၽူႈဢွၼ်ႁူဝ် ၸၼ်ႉသုင်ၶွင်ၸုမ်း DKBA ဢၼ်မီး ၸေႃးသတီး၊ ၸေႃးသၢၼ်းဢွင်ႇ၊ ၸၢႆးၵျေႃႇလႃႉ လႄႈ ၸေႃးသိၼ်ႇဝိၼ်း ၸိူဝ်းၼႆႉ ၶဝ်ႈပႃးၵဵဝ်ႇၶွင်ႈၸုမ်း ၼႂ်းၵၢၼ်လႅၼ်ငိုၼ်း ၼိူဝ်ဢွၼ်ႊလၢႆႊ ႁိုဝ် ၵျႃးၽႅၼ်ႉ ဢၼ်ႁႂ်ႈၵူၼ်းမိူင်းဢမေႇရိၵၢၼ်ႇ လႆႈတူၵ်းပဵၼ်ယိူဝ်ႇသုမ်းငိုၼ်းၵႂႃႇ တင်းၼမ်ၼၼ်ႉ ၼႆယဝ်ႉ။ ၵူၼ်းၼႂ်းပိုၼ်ႉတီႈၶဝ် ပိုၼ်ၽၢဝ်ႇဝႃႈ ၼႂ်းပိုၼ်ႉတီႈဢၼ်တပ်ႉသိုၵ်းယၢင်းၽိူၵ်ႇ DKBA ၶဝ်ႈၵုမ်းၵမ်ၼၼ်ႉ မၢင်တီႈမိူၼ်ၼင်ႇ ၽြႃးသၢမ်သူႇ ၵျွၵ်ႉၶိၼ်ႇ လႄႈ ၽြႃးလုင်း ၽလူး ပိုၼ်ႉတီႈၸိူဝ်းၼႆႉ တင်းတိုၵ်ႉမီးၸုမ်းၵျႃးၽႅၼ်ႉ တိုၵ်ႉမီးၸုမ်းၵျႃးၽႅၼ်ႉ တင်းၼမ်သေယဝ်ႉ ၽွင်းၶဝ် လၢႆလၢႆၸိုင်ႈမိူင်း ႁူမ်ႈၵၼ်ၽဵဝ်ႈမူၺ်ႉပႅတ်ႈ ၸုမ်းၵျႃးၽႅၼ်ႉ ယူႇယၢမ်းလဵဝ်ၼႆႉ တီႈတင်ႈၸုမ်းၵျႃးၽႅၼ်ႉ တီႈတင်ႈၸုမ်းၵျႃးၽႅၼ်ႉၵမ်ႈၽွင်ႈ တင်းတိုၵ်ႉသိုပ်ႇပဵၼ် တင်းတိုၵ်ႉသိုပ်ႇပၼ်ႇႁဵတ်းၼႃႈၵၢၼ်ၶဝ်ဝႆႉယူႇၼႆယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇ မိူဝ်ႈၼႂ်းဝၼ်းထီႉ 25 12 လိူၼ် ပီ 2025 ၼႆၶႃႈၼေႃႈ။ ဢေႃႈၶႃႈ လွင်ႈၼႆႉၵေႃႈ ပဵၼ်လွင်ႈၶၢဝ်ႇ ဢၼ်ၶႃႈႁဝ်းၸၢႆးဝၼ်း လႆႈၵဵပ်းဢဝ်ၶၢဝ်ႇ တႆးလွတ်ႈလႅဝ်းလႄႈ ငဝ်းလႅင်းႁုၼ်ႈမႂ်ႇ မႃးတေႃႇတႆႇၶႆႈၼႄပီႈၼွင်ႉၶဝ်လႄႈ ၽူႈသိုဝ်ႇၶၢဝ်ႇ ၶႃႈႁဝ်းၸၢႆးဝၼ်း ဢၼ်သူင်ႇၶၢဝ်ႇမႃးတီႈ မိူင်းတႆးႁဝ်းၶႃႈၼၼ်ႉ ၵမ်ႈၽွင်ႈၼႆၶႃႈ။ ၶႃႈႁဝ်းၸၢႆးဝၼ်း ပဵၼ်ၽူႈလၢတ်ႈၶၢဝ်ႇ ဢမ်ႇၸႂ်ႈၵူၼ်းဢဝ်ၶၢဝ်ႇၼႆ ႁႂ်ႈပွင်ႇၸႂ်ပၼ်တီႈၼႆႈၶႃႈ။ ယိၼ်းယုၵ်ႉယွင်ႈဢဝ်ၵုင်ႇမုၼ် ၽူႈဢဝ်ၶၢဝ်ႇႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃး ႁႂ်ႈလႆႈယူႇလီလွတ်ႈၽေး ၵူႈလွင်ႈလွင်ႈသေၵမ်းၼႆၶႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။